ယဝ်ႉၶႃႈ ပဵၼ်မႃးယဝ်ႉၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 23 လိူၼ်တီႇသႅမ်ႇပႃႇ ပီ 2025 ယၢမ်းၵၢင်ၶမ်ႈ မွၵ်ႈ 8 မူင်းၼႆႉ ၾႆးမႆႈတီႈၵဵပ်းၼမ်ႉမၼ်းၸၢၵ်ႈ ၵူဝ်ႇတွင်ႇ ၸုမ်းသိုၵ်းတဢၢင်း TNLA တီႈပွၵ်ႉသႃႇယႃႇၵုင်း ၼႂ်းဝဵင်းၼမ်ႉၶမ်း။ ယွၼ်ႉၾႆးမႆႈၼႆႉသေ မီးၵူၼ်းမၢတ်ႇၸဵပ်းပႃးၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းဝဵင်းၼမ်ႉၶမ်း လၢတ်ႈတီႈႁဝ်းၶႃႈဝႃႈ တီႈဢၼ်ၾႆးမႆႈၼႆႉ ပဵၼ်ဢွင်ႈတီႈၵဵပ်းၼမ်ႉမၼ်းၵူဝ်ႇတွင်ႇ ၼႂ်းဝၢင်းႁိူၼ်း ၽူႈႁၢပ်ႇပုၼ်ႈၽွၼ်းႁဵတ်းၵၢၼ် ပၢႆးမၢၵ်ႈမီးပၼ် ၸုမ်းသိုၵ်းတဢၢင်း TNLA ၸိုဝ်ႈႁွင်ႉ တႃးၵွင်းဝႆး။ ဢွင်ႈတီႈဢၼ်ၾႆးမႆႈၼၼ်ႉ ပဵၼ်တီႈၵဵပ်းၼမ်ႉမၼ်းၸၢၵ်ႈသေဢမ်ႇၵႃး ၼႂ်းဝၢင်းဢၼ်ၾႆးမႆႈၼၼ်ႉသမ်ႉ မီးၼမ်ႉဢႅတ်ႉသိတ်ႉပႃးလႄႈ ႁဵတ်းႁႂ်ႈၾႆးလုၵ်ႉမႆႈႁႅင်း။ ယွၼ်ႉၾႆးမႆႈၼႆႉသေ ႁဵတ်းႁႂ်ႈၵူၼ်းမၢတ်ႇၸဵပ်းသွင်ၵေႃႉ လႅပ်ႈတေပဵၼ်ၵူၼ်းသိုၵ်းဢၼ်ပႂ်ႉယၢမ်းၼႆၶႃႈ။ ယွၼ်ႉၾႆးမႆႈႁႅင်းလႄႈ လႆႈၸႂ်ႉလူတ်ႉၶႄၾႆးမွၵ်ႈႁႃႈလမ်း၊ လႆႈၸႂ်ႉၶၢဝ်းယၢမ်းႁိုင်မွၵ်ႈ 1 ၸူဝ်ႈမူင်း ၾႆးၸင်ႇလႆႈမွတ်ႇၵႂႃႇ။ ၵူဝ်ႇတွင်ႇလႄႈ ၶူဝ်းၶွင်ၸိူဝ်းၼႆႉတႄႉ ၺႃးၾႆးမႆႈလူႉသုမ်းၵႂႃႇတင်းၼမ်။ ဢၼ်ၾႆးမႆႈပွၵ်ႈၼႆႉ ပဵၼ်ယွၼ်ႉသင်ၼႆတႄႉ ယင်းပႆႇလႆႈႁူႉ။ ႁွင်ႈၵၢၼ်ၾၢႆႇပိုၼ်ၽၢဝ်ႇသိုၵ်းတဢၢင်း TNLA ၵေႃႈ ပႆႇႁၼ်ပိုၼ်ၽၢဝ်ႇယိုၼ်ယၼ်သင်ဢွၵ်ႇမႃးၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 16 လိူၼ်တီႇသႅမ်ႇပႃႇ ပီ 2025 ၼႆႉၵေႃႈ ၾႆးမႆႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ တီႈဝဵင်းဢေးတႃႇယႃႇ ၸႄႈဝဵင်းတူၼ်ႈတီး မီးၵူၼ်းမၢတ်ႇၸဵပ်းၵႂႃႇၵေႃႉၼိုင်ႈ။ ၼႂ်းဝၼ်းလဵဝ်ၵၼ်ၵူၺ်း ယၢမ်းၵၢင်ၶမ်ႈ မွၵ်ႈ 8 မူင်းၼၼ်ႉၵေႃႈ ၾႆးမႆႈႁၢၼ်ႉၶၢႆသၢင်ႇၵၢၼ်း ၼႂ်းၵၢတ်ႇဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းထႅင်ႈ။ ထိုင်မႃးၼႂ်းဝၼ်းထီႉ 17 သမ်ႉ ၾႆးမႆႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ တၢင်းၶဝ်ႈဝဵင်းသႅၼ်ဝီထႅင်ႈ ႁၢဝ်ႈႁႅင်း၊ ပဵၼ်ဢွင်ႈတီႈဢၼ်ၵဵပ်းၼမ်ႉမၼ်းလႄႈ ၵႃးတၢင်ႇၼမ်ႉမၼ်းၸၢၵ်ႈလၢႆလမ်း မႆႈပႃးၵႂႃႇၸွမ်းၾႆး လူႉသုမ်းငိုၼ်းၼပ်ႉႁူဝ်ႁဵင်သႅၼ်ပျႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။